ၼွင်ႉၼႆႉ ၸၼ်ႉတေႃႈ ပႂ်ႉထွမ်ႇ ပႂ်ႉငိၼ်းဢဝ်သေၵမ်း။ ပီႈတေၶိုၼ်း လုပ်ႈလၢၼ်ႇပႅၼ်ႇတွပ်ႇၼႆ ပႂ်ႉထွမ်ႇၼႃႈ ၸၢမ်ၶိူဝ်းၼႃႈ။ ဢေႃႈၶႃႈ ဢေႃႈၶႃႈ။ သွင်ဝႃႈၼႆၵေႃႈ ထွမ်ႇဢဝ်လီလီၼၼ်ႉၼေႃႈ ၶုၼ်ၽီပၢင်မႃး။ သိၵ်ႈၵျႃႇပၢင်လူင် ဢၼ်ၼႂ်းၶွင်ၼႂ်းၸႂ် ပီႈမီးမဵတ်ႉတေႃႇႁၵ်ႉၶမ်း ပီႈၼႃႇၵေႇ မၢၼ်ႈမိူင်းလူင် တေလႆႈ ယိင်းဢႃႈ ၼွင်ႉယိင်းဢိူၺ်း ပေႃးဝႃႈၶမ်းၼွင်ႉယိင်းဢႃႈ ပီႈႁဝ်းလၢတ်ႈၼႄ ၶေႃႈသွပ်ႇၼႄၵႂၢမ်း မိူဝ်ႈယၢမ်းတေႃႈလဵဝ်ၼႆႉ ၶုၼ်ၵမ်ႈၶိူဝ်း ပီႈဢိူၺ်းၼေႃႈ ပေႃးဝႃႈပႅင်းႁၵ်ႉၶဝ်ၵေႃႈၼႃႇ ယႃႇဢၼ်မိူဝ်ႈဝၼ်းၼႆႉ ယႃႇဢၼ်မိူဝ်ႈ သႃႇယႃႇၵမ်ႇမႃႇၶိူဝ်း ပီႈႁဝ်းၼႆႉ သႅင်ၼွင်ႉဢိူၺ်းၼေႃႈ ပေႃးဝႃႈမိူဝ်းသၢင်ႈသဝ်း တီႈႁိူၼ်းပီႈယေး လဵၵ်ႉဢေႇ ၼွင်ႉၼၢင်းသမ်ႉၵူဝ် ပိူၼ်ႈတၵ်ႉဝႃႈဢမ်ႇလူဝ်ႇ ၵူဝ်သိူဝ်းၶွၼ်ႇၶမ်း သေၼႆဝႃႈ သဝ်းလမ်ၼႆ ဢူဝ်ႈပီႈ ဢူဝ်ႈပီႈ။ ၼိၼ်ႉၼိၼ်ႉၼွင်ႉဢိူၺ်း ပိူၼ်ႈပေႃးဝႃႈယူႇၼႃႈႁိူၼ်းၵႆ ၽႆးလမ်ႁိူၼ်းၸမ်ၽႆးလႅင်း ၵွၼ်ႇႁဝ်းပဵင်းၼႆႉ ဢေႃႈ ပီႈမီးၵႆတီႈလႂ်။ ၸႂ်ၵမ်ႈၶိူဝ်း ပီႈပဵင်းႁၵ်ႉၶမ်း တေတဵမ်မိူဝ်ႈၵိၼ်မိူဝ်ႈၼွၼ်း ဝႆႉပၼ်ပုၼ်ႈၽွၼ်း ၵမ်ႈၶိူဝ်းလႃႈသႅင်ဢိူၺ်း ယိင်းပီႈဢၼ်ၼႆႉ မီးလွင်ႈတၢင်းယူႇ ပတ်ႉၸႂ်ၶေႃး တီႈၼႂ်းၸႂ်ၶေႃး။ ၼႄႇၼႄႇ ယူႇဢၼ်ႁၵ်ႉၵၼ် သမ်ႉဢမ်ႇလႆႈပီႈ လွင်ႈမႆႈမၼ်း ပီႈယႃႇပူႇ မိူၼ်ယိူင်းမၼ်းၼႆႉ ဢူဝ်ႈ ပဵၼ်ၵိုၵ်းၸဝ်ႈသၢမ်လေႃး။ ၶျေႃးၼွင်ႉဢိူၺ်းၼေႃႈ ပေႃးဝႃႈၶမ်းမႃး ပီႈႁဝ်းလိူမ်ႈမႃးၵဝ်း လဵၵ်ႉလဝ်ႈ ဢိူဝ်ႈ သူဢိူဝ်ႈ ႁဝ်းၵွမ်ႉပေႃးလႆႈဢဝ်မိတ်ႈတႅင်း ယဝ်ႉသဝ်းသႂ်ႇ ၸႂ်ၵမ်းၶိုၼ်ႈ တၢႆပႅတ်ႈတင်းၵေႃႉၵူၼ်းလဵဝ်ၼႆ ဢိူဝ်ႈၼႃႈ ဢိူဝ်ႈၼႃႈ။ ၼႆႉၼႆႉ သၢမ်ၶိူဝ်းဢွၼ်ႇယိင်းၵေႃႈ ပဵၼ်ၼွင်ႉ ပေႃးတီႈသူႇသဝၼ် ၵမ်ႈၶိူဝ်း ပီႈပဵင်းဢၵ်ႉသူတႄႉၼႃႇ ၼိုင်ႈၶိုပ်ႈၵေႃႈၼေႃႈ ပိမ်ႇၶႆႈဢွၵ်ႇ တဵမ်တွၵ်ႇသီၵႅင် ဝႆႈဝႃႈၵေႃႈၸၢႆး ၵမ်ႈၶိူဝ်းဢွၼ်ႇႁိုဝ် ၶႂ်ႈလွႆးယၢၼ်ၼေႃႈ။ ပၢၼ်ၸၢတ်ႈႁဝ်းၼႆႉ ယိင်းယၢၵ်ႈတူၺ်းလူႇ တဵမ်သိူဝ်ႈၶေႃး ပီႈႁဝ်းၼုင်ႈယဵၼ် ပုၵ်ႉၶဵၼ်မိူဝ်ႈလဵဝ်ၼႆႉ ၶမ်းဢိူဝ်ႈ တီႈဝႃႈမႃးသၢင်ႈသဝ်း တီႈၼႂ်းမဵဝ်းဝဵင်းၵဵင်းလၢႆးၼႆႉၵေႃႈ ၵူဝ်ပိူၼ်ႈတၵ်ႉသေၼႄ မွင်ၸႂ်ၽၢၼ်တိုၼ်း မွင်ၸႂ်ၽၢၼ်ငိုၼ်း။ တိုၼ်းၼႃႇဝႃႈ ႁဝ်းပီႈဢဵၼ်ဝႆႉၸႂ်ဝႆႉၶေႃး ႁႂ်ႈပေႃးလႆႈမိူဝ်းႁၵ်ႉပႅင်း ဢႅင်ႇယၢင်ႇယူႇသေႇသေႇ မွၵ်ႇၸမ်ပေႇၼေႃႈ ပေႃးပီႈၸႂ်ပီႈၶေႃး တီႈမၼ်းယႃႇ ၸွမ်းၵမ်းၶိုၼ်ႈ မိူဝ်းသၢင်ႈမိူင်း ႁႂ်ႈမိူင်းၵၼ်ႁိုဝ်ၼေႃႈ ႁိုဝ်ၼေႃႈ။ သင်ဝႃႈ သတ်းၼႆႉ ယွင်ႈဢိူဝ်ႈ ပီႈၸဝ်ႈၵူဝ်လႄႈ ပဵၼ်သေတၢင်း ၸွၼ်ႈႁၼ်လၢႆလၢႆ ၸွၼ်ႈဢၢႆလုမ်းလုမ်း ၸွၼ်ႈသုမ်းလၢင်းလၢင်း ၼွင်ႉတီႈယူႇပဵၼ်ၶမ်းၶၢင်းၵေႃႈ ၵေႃႈႁၵ်ႉပိူၼ်ႈ ပေႃးၸၢမ်တူၵ်းငႃး ၼဵင်ႈတူၵ်းတွင်ဢိူဝ်ႈသူ။ ပေႃးဝႃႈ ၸၢႆးၵမ်ႇၶိူဝ်းလႄႈ မႃးသၢင်ႈသဝ်း ၵိုၵ်းၼွင်ႉမိူင်းၼႆႉ ပွင်ၼႃႈႁိူၼ်းၼႃႈယိလႄႈ ႁွမ်ပီႈၸီးတီႈၶမ်းဢိူဝ်ႈ ယူႇဝႃႈႁဝ်း ပီႈမိူဝ်းပူၺ်ဢဝ်ပီႈၸေး ဢွၼ်ၸၢမ်ၼွင်ႉၶိူဝ်းဝႆႉ။ ၸၢႆးယႃႈပီႈႁဝ်း တႄႇမၢင်ပွၵ်ႈမႃးၵေႃႈ ၶမ်းဢိူဝ်ႈ ႁဝ်းပီႈလွမ်ဝူၼ်ႉတူၺ်း ပႄႉမႃးႁၢမ်ႈပျေႃႇ သူႁဝ်းၼႆႉၵူၺ်း တေလႆႈမီးလွင်ႈတၢင်းသွၼ် တူၵ်းၼမ်ႉယမ်တႃ တူၵ်းၼမ်ႉယမ်တႃၼေႃႈ ၼွင်ႉၼေႃႈ ၼွင်ႉၼေႃႈ။ သင်ဝႃႈ မိူၼ်ၼင်ႇၼွင်ႉၵဝ်သဝ်းသေ ၼႂ်းဝဵင်းၼႆႉၼွင်ႉဢိူၺ်း ၼွင်ႉၵဝ်သမ်ႉ ၸိုင်ယၢမ်ႈၵိၼ်ၼိူဝ်ႉသႃႇပႃႇႁုင် ၼင်ႇတုင်ႁိင်းၵွင်း ပွင်လေႃးၶဝ်ႈသၢင်ႈႁွမ်ၼေႃႈ။ ၼႆႉၼႆႉ ႁဝ်းတေၵိၼ်ၶဝ်ႈမိူင်းမၢၼ်ႈ ၵပ်းမၢၵ်ႇႁိၼ်မၢၵ်ႇသၢႆးၼၼ်ႉ ၵူၼ်းၼွင်ႉၼၢင်းဢႃႇ ယွမ်ႁွမ်ႁၵ်ႉဢိူဝ်ႈၼေႃႈ ႁဝ်းပီႈထၢမ်သၽွၼ်း သူၺ်ပေႃးၸိုဝ်ႈ။ ၼႆႉၼႆႉ သူတေယၵ်ႉတူၺ်း ပုင်ႇဢွၼ်ႇၵေႃႈ ၵႅၼ်ႇသႂ်ႇငၢႆႈ ဢွၼ်ႇၵေႃႈ ၵႅၼ်ႇပေႃႇ မိူၼ်ၼင်ႇမွၵ်ႇၼေႃႇ မိူဝ်ႈလိူၼ်ၵဝ်ႈ ၽုတ်းၼႃႈ ပုင်ႇမႃးၵီႈၽူၺ် ဢွၼ်ႇၸွၼ်ၵၢင်မိုဝ်းတူၺ်း။ ဢူၺ်း ၼွင်ႉဢိူၺ်း ၼေႃႈ ႁဝ်းၵႂၢမ်းပေႃးလႆႈလွမ်ယၵ်ႉတူၺ်း မိူဝ်ႈၽွင်းၽိုင်ႈမႅင် ယႃႇတႅင်ႇမႃးသုပ်ႇ သူမိူဝ်ႈလုပ်ႇၵိၼ်ၼမ်ႉၸဵမ်မၼ်း ပေႃးႁူင်တူၵ်းလိၼ် ၽၢႆႇဢွၼ်ႇတွၼ်ႈၸၢႆး ၵမ်းၶိူဝ်းတႄႉ ဢမ်ႇထၢင်ႇ တေလႆႈမိူဝ်းၵွမ်ႈႁွမ်မွႆးၼွၼ်းၵိၼ်ယူႇၼႆႉ။ ၸၢမ်ၶိူဝ်းၼႆႉ လွင်ႈတၢင်းႁၵ်ႉဢွၼ်ႇပီႈလႄႈ တုမ်ႉတွပ်ႇၶွပ်ႇၶိုၼ်းၶေႃႈၵႂၢမ်းဢၼ်ၼွင်ႉၼႆႉ တၢင်းဢၼ်မဵတ်ႉတႃႇဝႃႇယေႃးသၽေႃး ၼွင်ႉတေပဵၼ်လႆႈႁႃႉ ဢမ်ႇပဵၼ်လႆႈႁႃႉၼႆ ၼွင်ႉၶိုၼ်းလၢတ်ႈၼႄပီႈဢိတ်းၼိုင်ႈလႄႈ။ ဢေႃႈၶႃႈ ပႂ်ႉထွမ်ႇၶႃႈၼႃႈ ပီႈၸၢႆးၵမ်ႉၶိူဝ်း။ ပႂ်ႉထွမ်ႇယူႇ ပႂ်ႉထွမ်ႇယူႇ လၢတ်ႈလႄႈ။ ၸႃႉ ႁူမ်ႈၶီ လီ ႁူမ်ႈၸၢမ်ႇ၊ ၸႃႉ ပႃႇလီ ၶီ ပႃႇၸူမ်ႇ၊ ၸႃႉ တေႃႇၸႃႉ မၢၵ်ႇၼႃႈၵပ်းၶဝ်ႈယဵၼ်၊ ၸႃႉ တေႃႇၸႃႉ ၽႃႉမႆႉလႅၵ်ႇၵိူဝ်ႇသၢႆး၊ ၸႃႉ ၵေႃႈဢမ်ႇၶီ လီၵေႃႈဢမ်ႇၸူမ်။ ၸ ၸဵဝ်ႈလီ ၶီ ၸဵဝ်ႈသိူဝ်ႇ။ ၸ ပႃႇဝွၼ်ႇ ယွၼ်ႇပႃႇလၵ်ႉ။ ၸ ၼွၼ်းဝၼ်း ၶႅၼ်းသေ ၸ မေႃပၼ်ႇၸၢင်ႇၸၢင်ႇ။ ၸ မႄႈလႅၼ်ႇႁႆႈမေႃႉ။ ၸ ပေႃႈလေႃႇၽၢင်ဝၢၼ်ႈ။ ၸ ၼွၼ်းထူ ၶႅၼ်းသေ ၸ သူပ်းမူ တိုပ်ႉၽၢင်ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး သြႃႇတေႃႇၸဝ်ႈ ၶူးဝႃးၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈ လုင်းပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸႃႇ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇႁဝ်းၶႃႈသေလႄႈ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈ ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇၶျႄႇ သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃး ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ။ PANKAO ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ တၢင်းလႅင်းၾဵတ်ႉပုၵ်ႉ ၸိုဝ်ႈဝႃႈ တႆးထႆး 198 တၢင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈပဵၼ်ပုၼ်ႈၼိုင်ႈ လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ယူႇတၢင်ႇဝၢၼ်ႈတၢင်ႇမိူင်း ယူႇၸွမ်းၸိူဝ်ႉၶိူဝ်းလႂ် ၽႃႇသႃႇလႂ်သေတႃႉၼႆၵေႃႈ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇႁွၼ်ႇလႆႈမုင်ႈမွင်းမႃးၵေႃႈ ၸၢင်ႈလႆႈႁူႉၸၵ်းၵၼ်။ ၵေႃႉဢၼ်ၶဝ်ႈမႃးမီးၼႂ်းမၢၵ်ႇတႃၸႂ် ၽွင်းယၢမ်းမိူဝ်ႈယၢမ်းႁိူဝ်ႈယၢမ်းၵၢင်ႇ မႂ်းမႃးၼႄတၢင်းၸီႉပၼ် ၶွပ်ႈၸႂ်တၢင်ႇထိုင်ၵေႃႈမီးၸႂ်လီ။ ၵၢမ်ႇဢမ်ႇၸွႆႈမိူဝ်ႈသုမ်းႁၵ်ႉလႄႈ ႁူဝ်ၸႂ်ပဵၼ်ၸဵပ်းၼၼ်ႉ မႂ်းမေႃႁႂ်ႈၶႅၼ်းလုမ်းလႃးသိုပ်ႇယႃပၼ်။ ၽွင်း ၵွပ်ႈသင်ၼႆ တေၶိုၼ်းဝူၼ်ႉၼႂ်းၸႂ်။ ဢမ်ႇပႆႇမႅၼ်ႈလွင်ႈဢိၼ်ဢၢၼ်းလႄႈ မိူဝ်ႈလႆႈၸႂ်တူၵ်းၼၼ်ႉ မႂ်းမေႃလၢတ်ႈၵႂၢမ်း မီးႁႅင်းသိုပ်ႇၸႂ်ပၼ်။ ၽွင်းၸၢႆးလႆႈထူပ်းယၢၵ်ႈထူပ်းႁၢၼ် မီးမႂ်းလႄႈ ပေႃးႁတ်းႁၢၼ် ၸႂ်ဝၢၼ်လႄႈ ပၼ်တၢင်းႁႂ်ႈၸႂ်ယႂ်ႇ။ ဢမ်ႇႁွၼ်ႇလႆႈမုင်ႈမွင်းမႃးၵေႃႈ ၸၢင်ႈလႆႈႁူႉၸၵ်းၵၼ်။ ၵေႃႉဢၼ်ၶဝ်ႈမႃးမီးၼႂ်းမၢၵ်ႇတႃၸၢႆး ၽွင်းယၢမ်းမိူဝ်ႈယၢမ်းႁိူဝ်ႈယၢမ်းၵင်ႈ မႂ်းမႃးၼႄတၢင်းၸီႉပၼ် ၶွပ်ႈၸႂ်တၢင်ႇထိုင်ၵေႃႈမီးၸႂ်လီ။ ၵၢမ်ႇဢမ်ႇၸွႆႈမိူဝ်ႈသုမ်ၽၵ်းလႄႈ ႁူဝ်ၸႂ်ပဵၼ်ပဵတ်းၼၼ်ႉ မႂ်းမေႃႁႂ်ႈၶႅၼ်းလုမ်းလႃးသိုပ်ႇယႃပၼ်။ ၽွင်းၸၢႆးလႆႈၸပ်းမႆႉၸပ်းငဝ်ႈ မႂ်းၵပ်းၸႂ်ၸၢႆးလႅတ်းဢဝ် ႁူဝ်ၸႂ်ပီႈတူင်ႉၶိုၼ်းယဝ်ႉၼွင်ႉဢိူၺ်း။ ယၢမ်းမႃးလႆႈယူႇတီႈတႂ်ႈငဝ်ႈႁူမ်ႈမႂ်းသေ တေမိူဝ်းၵေႃႈ လွမ်လွမ်ၸႂ်လဵၵ်ႉဢိူဝ်ႈ။ ၶႂ်ႈငိၼ်းသဵင်ၼၢင်းၼွင်ႉၵေႃႉလဵဝ် ၶႂ်ႈတူၺ်းၼႃႈၼၢင်းၼွင်ႉၵေႃႉလဵဝ် ၵွပ်ႈသင်ၼႆ တေၶိုၼ်းဝူၼ်ႉၼႂ်းၸႂ်။ ဢမ်ႇပႆႇမႅၼ်ႈလွင်ႈဢိၼ်ဢၢၼ်းလႄႈ မိူဝ်ႈလႆႈၸႂ်တူၵ်းၼၼ်ႉ မႂ်းမေႃလၢတ်ႈၵႂၢမ်း မီးႁႅင်းသိုပ်ႇၸႂ်ပၼ်။ ၽွင်းၸၢႆးလႆႈထူပ်းယၢၵ်ႈထူပ်းႁၢၼ် မီးမႂ်းလႄႈ ပေႃးႁတ်းႁၢၼ် ၸႂ်ဝၢၼ်လႄႈ ပၼ်တၢင်းႁႂ်ႈၸႂ်ယႂ်ႇ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ၵူႈၸဝ်ႈၵူႈပႃးၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇ ယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၼေႃႈ။ ၸိူဝ်းၸႃႉလႆႈၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၵေႃႈယဝ်ႉၶႃႈ။ ၽိတ်ႈမွၵ်ႇလၢတ်ႈပၼ် ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် လုၵ်ႈလၢင်းလုၵ်ႈလၢၼ် ယႃႇတီႇၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ပီႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်ၶႃႈ။ တဵင်ႈငဝ်းၶဝ်ႈၼႃႇလီႇၵွင်မွင်းယၢမ်းမႃး ႁူပ်ႉထူပ်းယၢမ်းမိူဝ်ႈၼႆႉ လႆႈဢဝ်ၶိူဝ်းသွင်ၵိဝ် မႃးလဵဝ်ၽၼ်းလေႃးၵၼ် ၵမ်ႉၶိူဝ်းလႄႈၸၢမ်ၶိူဝ်း ၼင်ႇႁိုဝ်တေလႆႈပဵၼ်ၸိူၵ်ႈသဵၼ်ႈလဵဝ်ၵၼ် ဝွၵ်ႈဝၢၵ်ႈလင်ႇၵႃႇ ၵပျႃးၵႂၢမ်းတႆးပၢၼ်ၵဝ်ႇ ႁႂ်ႈပီႈၼွင်ႉတႆးလႆႈထွမ်ႇယိၼ်းၸွမ်းၵၼ်လႄႈ သိင်ႇၵွင်သိင်ႇမွင်း လေႃးမုၼ်တူၼ်ၸႂ်ပၼ် တဵင်ႈငဝ်းၶဝ်ႈၼႃႇလီႇၵွင်မွင်းယၢမ်းမႃး။ တႃႇဝုၼ်ႇပုၼ်ႈၽွၼ်း ၼမ်ၵႂၢမ်းပုၵ်ႈတီႈၼိုင်ႈ ၽႂ်လႆႈတွပ်ႇလႆႈ ၵမ်းတေမႃးတွပ်ႇၼႄပၼ်ဝႃႈ ၸိုဝ်ႈၵႂၢမ်းဝႃႈၼင်ႇႁိုဝ် ၵႂၢမ်းၶွင်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈၼေႃႈ။ ၽႂ်တွပ်ႇလႆႈၵေႃႈ တွပ်ႇဝႆႉတၢင်းၼႃႈၾဵတ်ႉပုၵ်ႉၵေႃႈလႆႈ တၢင်းၼႃႈယူႇထုပ်ႉၵေႃႈလႆႈ ၵမ်းတေမႃးတွပ်ႇၼႄပၼ်ဝႃႈ ၸိုဝ်ႈၵႂၢမ်းပုၵ်ႈၼႆႉ ယူႇၼႂ်းၶႅပ်းၶူၺ်ဢီႈသင် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ တေလႆႈႁူပ်ႉထူပ်းထိုၵ်ႇၺႃးၵၼ်တႄႉ မိူဝ်ႈၼႆႉပဵၼ်ဝၼ်းဢင်းၵႃး ဝၼ်းၵၢၼ်းတီႈ 6 ၶႃႈ ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶဝ် ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 6 မႂ်ႇ ၶိုၼ်ႈ 10 ၶမ်ႈ မႂ်ႇ 10 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ် 6 ပဵၼ်လိူၼ်ၵူပ်ႉၶႃႈ ပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပွၵ်ႈတႃႁူႉလႄႈ သွၵ်ႈၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းပွၵ်ႈတႃႁူႉ ဝၼ်းပုတ်ႉ တၢင်းၵၢင်ဝၼ်းၵၢင်ၶိုၼ်းလႄႈ ဝၼ်းသွၵ်ႈၵျႃႇ ဝၼ်းသုၵ်း သင်ၸိူင်ႉၼင်ႇဝႃႈ ၽူႈၼၼ်ႉ ၸဝ်ႈၼၼ်ႉ ပႃးၼၼ်ႉ ၵေႃႉၼၼ်ႉ ၵူၼ်းၼၼ်ႉ ၼႃႈၵၢၼ်ၼႃႈႁိူၼ်းတႃယေး တၢင်းၽူဝ်တၢင်းမေး ပိူၼ်ႈမီးပၵ်းပိူင်ယိူင်းမၢႆ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ၵေႃႇတင်ႈပုၵ်းတင်ႈလွင်ႈလႂ် တႃႇႁဝ်းတေလႆႈလီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇမၢၵ်ႈမီးတူဝ်းတွၼ်း တေပဵၼ်ပုၼ်ႈၽွၼ်းလီ ၼႂ်းပၢၼ်ပဵၼ်ၵူၼ်း ႁဝ်းတေလႆႈလႅၵ်ႈလၢႆႈပိၼ်ႇလၢႆႈတၢင်းပဵၼ်ယူႇႁဝ်း ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ၶိူဝ်းတႆးႁဝ်းၶႃႈတႄႉ ၵူၼ်းၵမ်ႈၼမ်ၼမ် ပိူၼ်ႈလႄႇၵၼ်ငိူင်ႉဝႄႈ ၼႂ်းဝၼ်းပႅတ်ႇၶွင်လိူၼ်ၶႃႈ။ လိူၼ်တင်း 12 ႁူၺ်ႇ 365 ဝၼ်း လိူၼ်ၸဵင် လိူၼ်ၵမ် လိူၼ် 3 လိူၼ် 4 လိူၼ် 5 လိူၼ် 6 ၼႂ်းၼိုင်ႈလိူၼ်ၵေႃႈ တေလႆႈမီးဝၼ်းလီ ဝၼ်းမျၢတ်ႈ ဝၼ်းထုၼ်း၊ ၼႂ်းၼိုင်ႈလိူၼ်ၵေႃႈ တေလႆႈမီးဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ တႃႇႁဵတ်းႁႅၵ်ႈယဝ်ႉ ႁႂ်ႈမၼ်းပဵၼ်ပုၼ်ႈၽွၼ်းလီ တႃႇတူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း တၢင်းပဵၼ်ယူႇ တီႈႁဝ်းၶႃႈယူႇၼႂ်း လူၵ်ႈၵမ်ႇၽႃႇလေႃးၵ ဢမ်ႇဝႃႈယူႇၼႂ်းလေႃးၵုတ်ႉတရႃႇ ဢမ်ႇဝႃႈယူႇၼႂ်းလေႃးၵီႇယႃႇ လေႃးၵုတ်ႉတရႃႇ တေပူၵ်း ၸေႇတီႇၵွင်းမူး ၵၢၼ်ၵျွင်းႁွင်ႈဝတ်ႉၼႄႇ ၸႃႉၸိူဝ်းၼႆႉ ပိူၼ်ႈၵေႃႈတေလႆႈၼပ်ႉတွၵ်ႇတူၺ်း လိူၼ်လၢဝ်တီႈယူႇၼိူဝ်ၵၢင်ႁၢဝ် ဢမ်ႇၸႂ်ႈဝႃႈ ၶႂ်ႈပူၵ်းၶႂ်ႈၵွႆ ပူၵ်းၶႂ်ႈႁဵတ်းၵေႃႈႁဵတ်း တၢင်ႇထီးၵွင်းမူးၵေႃႈ လႃးလီတၢင်ႇၵႂႃႇ ၸႃႉၸိူဝ်းၼႆႉ။ ပေႃးႁဝ်းၼပ်ႉယမ်တေႃႇ ဢႃႇၼႃႇလိူၼ်လၢဝ်တီႈယူႇၼိူဝ်ၵၢင်ႁၢဝ် မၼ်းမီးလိူၼ်မႂ်ႇ မီးလိူၼ်လွင်ႈ မႂ်ႇလၢႆၶမ်းလီ လွင်ႈလၢႆၶမ်းလီ ဢႃႇၼႃႇၶွင်လိူၼ် လႄႈလၢဝ်တီႈယူႇၼိူဝ်ၵၢင်ႁၢဝ် တေလႆႈၼပ်ႉတွၵ်ႇတူၺ်း ဢႃႇၼႃႇၶွင်လႅတ်ႇၵေႃႈ ပွင်ႇဝႃႈ တေဢဝ်ဝၼ်းတီႈၵႃႈႁိုဝ် ၼင်ႇပၢတ်ႈၵႃႈႁိုဝ် တေဢဝ်ဝၼ်းတီႈ 1 တေႃႇပေႃးထိုင် 30 လႄႈ 31 ၼၼ်ႉပိူၼ်ႈႁွင်ႉဝႃႈ ဢႃႇၼႃႇၶွင်လႅတ်ႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပေႃးယူႇၼႂ်းလူၵ်ႈလေႃးၵုတ်ႉတရႃႇ တေလီတေၵျႃႉ တႃႇႁဝ်းၶႃႈတေပူၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး သိုဝ်ႉၶၢႆပိတ်ႉၸေး ၵႃႈၶၼ်တၢၼ်ႇၽူဝ်းယႂ်ႇလူင် ယိင်းလႄႈၸၢႆး ၸၢႆးလႄႈယိင်း ပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႉပဵၼ်မၢႆႈ ၼင်ႇႁိုဝ်တေဢမ်ႇတႅၵ်ႇယၢႆႈယုင်ႈယၢႆႈ တေဢမ်ႇလႆႈပဵၼ်ႁၢင်ႉပဵၼ်မၢႆႈၵၼ်ထႅင်ႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼပ်ႉတွၵ်ႇသွၼ်ႇတွၵ်ႇ တူၺ်းဝႃႈလိူၼ်လႂ်တၢၼ်ႇလီ ၵူပ်ႉၵူႈႁဵတ်းပွႆးပၢင်ၶႅၵ်ႇလႆႈ တေၸႃႉယူႇၵိၼ် ၸွမ်းၵၼ် ႁႂ်ႈပဵၼ်ၽူဝ်ပဵၼ်မေး ပဵၼ်ႁိူၼ်းပဵၼ်ယေး ပဵၼ်ၶိင်းသထေး ၼၢႆးသထေးၵႂႃႇၼႃႈ။ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ၼပ်ႉတွၵ်ႇတူၺ်း လိူၼ်လၢဝ်တီႈယူႇၼိူဝ်ၵၢင်ႁၢဝ် ဢမ်ႇၼၼ် ပေႃးႁဝ်းမေႃလိၵ်ႈဝႃႈ ဢမ်ႇမေႃၵဵဝ်ႇလူၺ်ႈလွင်ႈၼပ်ႉတွၵ်ႇလိူၼ်လၢဝ်ဝႃႈ ဝၼ်းလီဝၼ်းထုၼ်းဝႃႈ ပိူၼ်ႈၵေႃႈလႄႇၵၼ်တွင်ႈထၢမ်ထိုင်သြႃႇသမႃး ၸိူဝ်းၸႃႉပိူၼ်ႈပွင်ႇၸႅင်ႈလႅင်း လွင်ႈလိူၼ်မႂ်ႇလိူၼ်လွင်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢႃႇၼႃႇလိူၼ်လၢဝ်တီႈယူႇၼိူဝ်ၵၢင်ႁၢဝ် ပဵၼ်ၼင်ႇႁိုဝ်၊ ဢႃႇၼႃႇလႅတ်ႇပဵၼ်ၼင်ႇႁိုဝ်၊ တေပဵၼ်ၽွၼ်းလီၼႄ ၽွၼ်းႁၢႆႉတေႃႇႁဝ်း ၼၼ်ႉၶႃႈယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ပဵၼ်ဝၼ်းဢင်ႇၵႃႇ ဝၼ်းၵၢၼ်းတီႈ 6 ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 6 မႂ်ႇ ၶိုၼ်ႈ 10 ၶမ်ႈ ၼႂ်းဝၼ်းမိူဝ်ႈၼႆႉ ၵိုတ်းထႅင်ႈလိူၼ်ပၢႆ ၵေႃႈတေၶဝ်ႈဝၢဝ်ႇဝႃႈ ပီႈၼွင်ႉႁဝ်းၶႃႈ လိူၼ် 6 ယဝ်ႉၼေႃႈ။ လိူၼ် 6 ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈၵေႃႈ ပိူၼ်ႈတေမီးပွႆးလၢင်ႉၵျွင်း ပိူၼ်ႈတေမီးပွႆးၼူၽႆး ယွၼ်းၼမ်ႉယွၼ်းၽူၼ် တေႃႇၸဝ်ႈၶုၼ်သိၵျႃးတေႇဝတႃႇ တီႈယူႇၼိူဝ်ၵၢင်ႁၢဝ်။ ၵူၺ်းၼႃႇဝႃႈ ၼွင်ႉတႃႉမႆႈၸႂ်ၸွမ်းၶႃႈဢေႃႈၼေႃႈ။ ၶႅၼ်းတေႃႈ ၽူႈယႂ်ႇၵူၼ်းလူင် ၽူႈၶႅၼ်ႇၽူႈလူင်ႉလႅၼ်ႇၶႃႈ ယႃႇပေလႆႈထၢင်ႇလဵၵ်ႉ လွင်ႈပွႆးၼူၽႆး ယႃႇပေႁႂ်ႈမၼ်းမီးၽေး ဢၼ်တရေႇႁၢင်ႈၸွမ်းမႃး ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတေပွႆႇၵႂႃႇတၢင်းလႂ် ပွႆႇၶဝ်ႈႁူၺ်ႈၶဝ်ႈလွႆၵႂႃႇၼႄႇ ပွႆႇၶဝ်ႈၵႂႃႇၼႂ်းၵၢင်တူင်ႈၵၢင်ၼႃးၼႄႇ ႁဝ်းၵေႃႈတူၺ်းဝႃႈ ပေႃးတေပွႆႇၶဝ်ႈပႃႇထိူၼ်ႇ ၼႂ်းဝၼ်းတီႈပိူၼ်ႈတေၸုတ်ႇၼူၽႆး တီႈပိူၼ်ႈပွႆႇၼူၽႆး ႁဝ်းၵေႃႈယႃႇပေႁႂ်ႈၽႂ်လႆႈၶဝ်ႈၵႂႃႇၼႂ်းပႃႇၼႂ်းထိူၼ်ႇ တေပွႆႇလူင်းၼႂ်းၵႄႈၵၢင်တူင်ႈၵၢင်ၼႃး ဝၼ်းၼၼ်ႉၵေႃႈ ယႃႇပေႁႂ်ႈၽႂ်လႆႈၵႂႃႇႁဵတ်းႁႆႈႁဵတ်းၼႃး ၵူဝ်ဝႃႈႁူပ်ႉထူပ်းၺႃး ၽေးၶဵၼ်ဢၼ်တရႄႇ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ႁဝ်းၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၵေႃႈ တေပဵၼ်တီႈလီယမ် တေပဵၼ်တီႈၵူဝ်ယမ် တေပဵၼ်တီႈလီၼပ်ႉယမ်ၵူဝ်းၵၢႆႇ ၵႂႃႇဝၼ်းတႃႇမိူဝ်းၼႃႈ ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢထိပ်ႉပႄႇတီႈပွင်ႇ တီႈႁဝ်းၶႃႈမီးပွႆးၼူၽႆး ၵေႃႈပွင်ႇဝႃႈ ႁဝ်းတေလႆႈယွၼ်းၼမ်ႉယွၼ်းၽူၼ် တေႃႇၸဝ်ႈၶုၼ်သိၵျႃး တေႃႇတေႇဝတႃႇ ၽူႈလူလွမ်လုမ်းလႃးဝႃႈ ၼႂ်းၵမ်ႇၽႃႇလေႃးၵမိူင်းၵူၼ်း ပိူၼ်ႈလူဝ်ႇႁႅင်းယဝ်ႉၼေႃႈ ၶၢဝ်းၼႆႉၼေႃႈ လိူၼ်ၼႆႉၼေႃႈ လိူၼ် 6 ၼေႃႈ ပေႃးပိူၼ်ႈလႆႈႁူႉဝႃႈ ၵူၼ်းၼႂ်းမိူင်းပိူၼ်ႈ ၽွမ်ႉၽဵင်ႇၽွမ်ႉႁူမ်ႈယဝ်ႉ ပိူၼ်ႈမီးတၢင်းၼႃႈလူဝ်ႇ ပိူၼ်ႈလူဝ်ႇလွင်ႈၼမ်ႉယဝ်ႉ ပ ပိူၼ်ႈၵေႃႈတေၶျႃႉပဵၼ်ၼမ်ႉပဵၼ်ၽူၼ်လူင်းမႃး ၼႂ်းၼိုင်ႈပီတေတူၵ်းလၢႆႁႃႈ မိူၼ်ၼင်ႇၼႂ်းလိၵ်ႈသၢင်းၵျၢၼ်ႇ တီႈလႆႈႁေႃးၵႂႃႇယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ လိူၼ်ႁူၵ်းတေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃးတၼင်းၼူၺ်ႇ ဝၼ်းတိတ်ႉတီႈ 11 လိူၼ်ႁူၵ်း မႂ်ႇၶိုၼ်ႈ 15 ၶမ်ႈ လိူၼ်ႁူၵ်းမူၼ်းၵေႃႈ ပွင်ႇဝႃႈ ပဵၼ်ဝၼ်းၶွပ်ႈၶူပ်ႇ ၶုၵ်းၶူၼ်ႉဝူၼ်ႉထိုင် ၵုင်ႇၵုၼ်းမုၼ်ငဝ်ႈ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၼႂ်းၵၢပ်ႈပၢၼ်မိူဝ်ႈပူၼ်ႉမႃး 2500 ပၢႆပီ ၼႆၼေႃႈ။ ၵွပ်ႈပိူဝ်ႈဝႃႈ ပုတ်ႉထၵေႃးတမ ၽြႃး ၵေႃႇတင်ႈပုတ်ႉထသႃႇသၼႃႇဝႆႉပၼ်ႁဝ်းၶႃႈ တေယူႇလႆႈ 5000 ပီမိူင်း။ မိူဝ်ႈၼႆႉ သႃႇသၼႃႇမႃးၶိုင်ႈၵၢင်ယဝ်ႉ ပဵၼ် 2568 ဝႃႇယဝ်ႉ။ မိူဝ်ႈဢွၼ်တၢင်း 2568 ဝႃႇၼၼ်ႉ ၼႂ်းၽွင်းယၢမ်းမိူဝ်ႈပဵၼ်လိူၼ်ႁူၵ်း မႂ်ႇၶိုၼ်ႈ 15 ၶမ်ႈ လိူၼ်ႁူၵ်းမူၼ်း ပုတ်ႉထၵေႃးတမ ၽြႃးပဵၼ်ၸဝ်ႈ လႆႈၵိူတ်ႇဢွၵ်ႇတွင်ႉမႄႈမႃး ႁူပ်ႉထူပ်းၺႃး ဝၼ်းလိူၼ်ႁူၵ်းမူၼ်း ယဝ်ႉၵေႃႈ လိူဝ်သေၼၼ်ႉ ၸဝ်ႈႁဝ်းၶႃႈ လႆႈဢွၵ်ႇၵႂႃႇ ၶုၵ်းၶူၼ်ႉဝူၼ်ႉ တၢင်းပဵၼ်ယူႇၶွင်ၵူၼ်းဝႃႈ ႁဵတ်းၸိူင်ႉၼင်ႇႁိုဝ် တဵမ်လူၺ်ႈ လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ။ ၵွပ်ႈဢီႈသင် ၵူၼ်းႁဝ်း ၶႂ်ႈလႆႈႁင်းၵၼ် ဢမ်ႇၵဵၼ်ႇၼပ်ႉႁၢၼ်ႉၸႂ် ႁႅမ်ႁင်းၵၼ် ငႅၼ်းႁင်းၵၼ် မၢပ်ႇမႂ်ႇဢဝ်ၵၼ် ဢဝ်လၢၵ်ႈၼၢၵ်ႈ ႁႅမ်ႁင်းၵၼ် ၵမ်းၵေႃႈတေၶႂၢၵ်ႈၵႂႃႇႁႃမိူင်းတၢင်းၼၼ်ႉ ၵဝ်တေႁိမ်ဢဝ်ဝၢၼ်ႈၼၼ်ႉ ၵဝ်တေႁိမ်ဢဝ်မိူင်းၼႆႉ။ ၵူၼ်းၸၢႆးမီးဢႃႇၼႃႇ ဢဵၼ်ႁႅင်းၵႅၼ်ႇၶႅင်သေ ၶႂ်ႈလႆႈမေးၵမ်းသိပ်းၵမ်းသၢဝ်းၵေႃႈလႆႈ။ ၼၢင်းယိင်းၼႆႉ မိူၼ်ၼင်ႇမၢၵ်ႇၵေႃႇလုင်းပိတ်ႉလဵၼ်ႈ ၼႂ်းၵၢပ်ႈပၢၼ်ၼၼ်ႉ ပုတ်ႉထၵေႃးတမ ႁၼ်တၢင်းတုၵ်ႉၶယၢပ်ႇၵိၼ်း ပၢၼ်ပဵၼ်ၵူၼ်းၼင်ႇၼႆလႄႈ ၸဝ်ႈႁဝ်းၶႃႈ ထိုင်လႆႈ ၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်းၽၢတ်ႇယေး ၽၢတ်ႇလုၵ်ႈၽၢတ်ႇမေး ၽၢတ်ႇဢုၵ်ႉပၢပ်ႈ ဢုၵ်ႉၸႃႇပိၵ်ႉၸေး ၽၢတ်ႇၽႅဝ်ႁေႃၶမ်းပုၼ်ႉ ပိူၼ်ႈပဵၼ်လုၵ်ႈၸဝ်ႈၶုၼ်ႁေႃၶမ်း။ ၸဝ်ႈႁဝ်းၶႃႈ လႆႈဢွၵ်ႇၵႂႃႇ သွၵ်ႈႁႃတူၺ်း ၶုၵ်းၶူၼ်ႉဝူၼ်ႉဝႃႈ ၵွပ်ႈဢီႈသင်ၼေႃႈ ၵူၼ်းၼႆႉ ထိုင်လႆႈမီး လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ။ ၸဝ်ႈႁဝ်းၶႃႈ လႆႈဢွၵ်ႇၶဝ်ႈထိူၼ်ႇၵႂႃႇ။ ၽွင်းယၢမ်းၸဝ်ႈႁဝ်းၶႃႈ လႆႈဢွၵ်ႇၶုၵ်းၶူၼ်ႉဝူၼ်ႉယူႇ ၶၢဝ်းတၢင်းလၢႆပီ 5-6 ပီၼၼ်ႉ ၸဝ်ႈႁဝ်းၶႃႈၵေႃႈ လႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ။ မိူဝ်ႈႁဝ်းၸဝ်ႈ ဝၼ်းၸဝ်ႈႁဝ်းၶႃႈလႆႈဢွင်ႇ ၵေႃႈလႆႈဢွင်ႇၺႃးလိူၼ်ႁူၵ်းမူၼ်း ပီႈၼွင်ႉႁဝ်းၶႃႈ။ တူၺ်းၶႃႈလူး ယၢၼ်ၵၼ်မႃး ဢမ်ႇႁူႉၵႃႈလၢႆပီ မႃးဢွင်ႇၵေႃႈ မႃးဢွင်ႇၺႃးၼႂ်းလိူၼ်ႁူၵ်းမူၼ်းထႅင်ႈ။ ယဝ်ႉၵေႃႈ ပၢႆပေႃးၸဝ်ႈႁဝ်းၶႃႈ ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈယဝ်ႉ ၵေႃႇတင်ႈပူၵ်းတင်ႈပဵၼ်ပုတ်ႉထသႃႇသၼႃႇ တဵမ်လူၺ်ႈလွင်ႈၽြႃး တြႃး သင်ႇၶႃႇ ယဝ်ႉယႃႇၶေႇၶျႃႇယဝ်ႉၼႆၵေႃႈ ၸဝ်ႈႁဝ်းၶႃႈၵေႃႈ ထိုင်ၽွင်းယၢမ်းတၢၼ်ႇတီႈတေလႆႈလွၼ်ႉၵျႂႃႉၶိုၼ်ႈမိူင်းၶမ်းမႃႇၼိပ်ႉပၢၼ်ႇၵႂႃႇ။ ၵွပ်ႈပိူဝ်ႈၸဝ်ႈႁဝ်းၶႃႈ လႆႈမႃးၵိူတ်ႇၼႂ်းလေႃးၵႃႉ ၼႂ်းမိူင်းၵူၼ်းယဝ်ႉ လႆႈၶုၵ်းၶူၼ်ႉဝူၼ်ႉ ၵေႃႇတင်ႈပူၵ်းတင်ႈဝႆႉပဵၼ်ပုတ်ႉထသႃႇသၼႃႇ ပၼ်တၢင်းတဵတ်ႈယဵၼ် တႃႇတီႈပဵၼ်သဵၼ်ႈတၢင်းပႆၶွင်ၵူၼ်းဝႃႈ ၽႂ်တေပႆၸွမ်းသဵၼ်ႈတၢင်းပုတ်ႉထသႃႇသၼႃႇလႆႈ။ ၵွပ်ႈပိူဝ်ႈပုတ်ႉထသႃႇသၼႃႇ ဢမ်ႇၸႂ်ႈသႃႇသၼႃႇတီႈတေႁႅမ်ငႅၼ်းႁင်းၽႂ်လႂ်ၶႃႈ။ မႂ်းမႃးၼပ်ႉယမ်ဢၼ်ၼႆႉလႄႈ မႂ်းဢမ်ႇႁဵတ်းဢၼ်ၼၼ်ႉလႄႈ ၵဝ်တေႁႅမ်မႂ်း ၵဝ်တေၶႃႈမႂ်း ဢမ်ႇၸႂ်ႈၶႃႈ။ ပုတ်ႉထသႃႇသၼႃႇၼႆႉ တႃႇသဵၼ်ႈတၢင်းပႆ ၽူႈလႂ်ၸဝ်ႈလႂ် ပႃးလႂ် ၵေႃႉလႂ်ၵူၼ်းလႂ် ႁႂ်ႈႁူပ်ႉထူပ်းတၢင်းတဵတ်ႈယဵၼ် ၵႃႇယ ဝၸီႇ မၼေႃးၵမ်ႇ ပၢၼ်ပဵၼ်ၵူၼ်း။ သႃႇသၼႃႇ ပုတ်ႉထသႃႇသၼႃႇ ဢမ်ႇၸႂ်ႈသႃႇသၼႃႇ တႃႇတီႈတေႁႅမ်ငႅၼ်းႁင်းၽႂ်လႂ် မၢပ်ႇမႂ်ႇငိတ်ႈဢဝ်ၶွင်ၽႂ်လႂ် ဢမ်ႇၸႂ်ႈ ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ၽွင်းယၢမ်းၸဝ်ႈႁဝ်းၵေႃႇတင်ႈပူၵ်းတင်ႈပၼ်ယဝ်ႉ ၸဝ်ႈႁဝ်းၶႃႈၵေႃႈ ထိုင်ၽွင်းယၢမ်းလွၼ်ႉ ၸဝ်ႈႁဝ်းၵေႃႈလႆႈလွၼ်ႉ မိူဝ်ႈဢႃႇယုၸဝ်ႈႁဝ်းၶႃႈလႆႈ 80 ပီသေလႄႈ ၵမ်းၼၼ်ႉ လွၼ်ႉၵေႃႈမႃးၺႃးထႅင်ႈ ပၼ်ႇၵႂႃႇယၢၼ်ၵၼ်ၵႂႃႇ ဢမ်ႇႁူႉၵႃႈလၢႆသိပ်းပီ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တင်းမႃးလွၼ်ႉၺႃး ၼႂ်းလိူၼ်ႁူၵ်းမူၼ်းထႅင်ႈ။ ပေႃးၸိူင်ႉၼင်ႇၼၼ် ၽႂ်လႂ်ၵေႃႈ တူႉတႅၵ်ႇတႅင်ႇၼိူင်းလႆႈ ဢမ်ႇဝႃႈဢၢၼ်ႇႁူဝ်ပၢၵ်ႇပီႁဵင်ပီသေတႃႉၼႆၵေႃႈ ဢမ်ႇမီးၽႂ်လႂ်မႃးတူႉတႅၵ်ႇတႅင်ႇၼိူင်း မိူၼ်ၼင်ႇပုတ်ႉထၵေႃးတမ ၽြႃးပဵၼ်ၸဝ်ႈလႆႈ။ ပေႃးၸိူင်ႉၼင်ႇၼၼ် လိူၼ်ႁူၵ်းမူၼ်းၵူႈပီပီ မီးၽွၼ်းလီ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ ၵူၼ်းၼႂ်းမိူင်းၶူင်းၵၢင်ၵမ်ႇၽႃႇလေႃးၵႃႉ ပဵၼ်ၽွၼ်းလီၽွၼ်းၵျႃႉ။ ၸိူဝ်ႉၸႃႉႁဝ်းၶႃႈ မႃးပဵၼ်ၵူၼ်း တၢၼ်ႇတီႈတေလႆႈၵိလိတ်ႈၵႄႈၶႆမူၼ်ႉမႄး တႃႇတီႈတေလႆႈမီးၽွင်းယၢမ်း ၵိလိတ်ႈၵႄႈၶႆ ၵၢမ်ႇၸတႃႇဝႃႇသၼႃႇ တူဝ်ၸဝ်ႈၵဝ်ႇဝႃႈ မိူဝ်ႈပူၼ်ႉမႃး ၵဝ်ၽိတ်းပိူင်ႈႁိူင်းၵိူင်းၼေႃႈ၊ ၵဝ်မိူၵ်ႈၵဝ်လိူင်းၼႃႇၼေႃႈ၊ မိူၵ်ႈလိူင်းတေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ တေႃႇလုၵ်ႈတေႃႇလၢင်းၼေႃႈ၊ လႆႈပေႉၵိၼ်ၵူၼ်းၼင်ႇၵၼ်ၼေႃႈ၊ လႆႈမၢပ်ႇလႆႈမႂ် လႆႈယိုတ်းဢဝ်ၶွင်ၵေႃႉၼၼ်ႉၵေႃႉၼႆႉၼေႃႈ၊ လႆႈၽိတ်းပိူင်ႈႁိူင်းၵိူင်း ပိၼ်ႇၸသီႇလႁႃႈပႃး တၢင်းၵဵဝ်ႇၸႃးၵေႃႈ မိူၼ်ၼင်ႇလႅၼ်ၵိၼ်ၼင်ႇမႄႈမူတ်ႉ ၵူတ်ႉၼင်ႇ မိူၼ်ၼင်ႇပူႇၽၢမ်း မၼ်းပဵၼ်ၼင်ႇၼႆလႄႈ တႃႇပီႈၼွင်ႉႁဝ်းၶႃႈ တေၶုၵ်းၶူၼ်ႉဝူၼ်ႉလႆႈ ၽွင်းယၢမ်းလိူၼ်ႁူၵ်းမူၼ်း ၵျၢင်ႉၶႃႈ ၵမ်ၶႃႈ ၼပ်ႉယမ်ၶႃႈ ပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ၸိူဝ်းၸႃႉႁဝ်းပႆႇလႆႈတႄႇတင်ႈႁေပွၵ်ႈ တႄႇတင်ႈၵေႃႈ ပဵၼ်ပုၼ်ႈၽွၼ်းလီၼႃႇ။ မိူၼ်ၼင်ႇ ပုတ်ႉထၵေႃးတမၽြႃး ၵိူတ်ႇဢွၵ်ႇတွင်ႉမႄႈမႃး ၵေႃႈပဵၼ်တီႈလီၵူမ်ႈၵွမ်းၼွမ်းဝႆႈ တေႃႇၼႂ်းၵမ်ႇၽႃႇလေႃးၵႃႉ။ ၸဝ်ႈႁဝ်းဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ လိူၼ်ႁူၵ်းမူၼ်း ႁဵတ်းၼင်ႇႁိုဝ် တၢင်းပဵၼ်ယူႇၶွင်ႁဝ်း ႁဝ်းတေလႆႈဢွင်ႇမႅင်ႇ တၢင်းလွင်ႈၼႃႈႁိူၼ်းႁဝ်းၼႄႈ လွင်ႈၽူဝ်လွင်ႈမေး လွင်ႈတၢင်းႁၵ်ႉတၢင်းပႅင်းၼႄႈ ဢုၵ်ႉၸႃႇပိၵ်ႉၸေး ပၢႆးမၢၵ်ႈမီးႁဝ်းၼႄႈ ၼင်ႇႁိုဝ်ႁဝ်းၶႃႈတေလႆႈဢွင်ႇ သူးတွင်းတိူင်ႇဢဝ် ၼႂ်းလိူၼ်ႁူၵ်းမူၼ်း။ ပႅၵ်ႉသမ်ႉဝႃႈ ႁဝ်းဢွင်ႇယူႇလီမၢၵ်ႈမီးယဝ်ႉ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ၸၢတ်ႈပၢၼ်ၼႆႉ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈယဝ်ႉ။ ထိုင်ၽွင်းယၢမ်းႁဝ်းၶႃႈ တၢၼ်ႇတေလႆႈၽၢတ်ႇယၢၼ် ဢုၵ်ႉၸႃႇပိၵ်ႉၸေး ႁိူၼ်းယေးၽူဝ် တၢၼ်ႇတေလႆႈၽၢတ်ႇမေး မေးတၢၼ်ႇတေလႆႈၽၢတ်ႇၽူဝ်ယဝ်ႉ ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈၶၢၼ်ၸႂ်ပၢၼ်ၵူၼ်း ႁဝ်းၵေႃႈ သူးတွင်းတိူင်ႇ ၼႂ်းဝၼ်းလိူၼ်ႁူၵ်းမူၼ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ ထိုင်လႆႈၽိတ်ႈမွင်ႇလၢတ်ႈ ပီႈၼွင်ႉတႆးႁဝ်း လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇတီႈတေလႆႈမႃးၵူဝ်းၵွႆႇ ၽႆးၸပ်းတဵၼ်းတႆး ႁူပ်ႉထူပ်းထိုၵ်ႇၺႃး ၼႂ်းလိူၼ်ႁူၵ်းမူၼ်း ၼိုင်ႈပီၼိုင်ႈပွၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်ႉၸၢတ်ႈႁဝ်းၶႃႈ လႆႈၼပ်ႉယမ်ၵူဝ်းၵွႆႇ မၼ်းပဵၼ်ပုၼ်ႈၽွၼ်းလီၼႃႇၶႃႈ။ ႁဝ်းတေလႆႈယူႇၼႂ်းၵႄႈၵၢင် တီႈမၼ်းတေလႆႈလွတ်ႈၽေး ပိူၼ်ႈႁွင်ႉဝႃႈ ၵၢတ်ႈၵျႃႇ ၵၢတ်ႈၽေး လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင် တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ တေႃႈၼႆႉၵႂႃႇၵေႃႈ ၽေးၵေႃႈၼမ်ၼႃႇ ပီႈၼွင်ႉႁဝ်းၶႃႈ။ ၽေးၵႂႃႇၽေးမႃး ၽေးၵႃးလူတ်ႉ ၽေးလေႃႉ ၽေးႁပ်း ၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထိမ်ႇလူင်ဝႃႈ ၽေးဢမ်ႇႁူင် ၽေးဢမ်ႇႁၢင်ႈဝႃႈ ၽေးၵႂႃႇတႃႈပႆတၢင်း ၽေးလူင်းဢလၢင်း ဢမ်ႇတၼ်းၶိုတ်းပိူၼ်ႈလူး မွင်ပွၵ်ႈၼႆႉ။ ႁဝ်းဢမ်ႇဝူၼ်ႉပိူၼ်ႈဝူၼ်ႉလူး ႁဝ်းဢမ်ႇႁဵတ်းပိူၼ်ႈႁဵတ်းလူး။ လွင်ႈပိင်ႇၺႃႇၺၢၼ်ႇ တၢင်းၶႅၼ်ႇလူၵ်ႈလႅၼ်ႇ လွၵ်းလၢႆး လွၵ်းလဵၼ်ႈ လွၵ်းလႅတ်ႈ ႁဝ်းၵေႃႈဢမ်ႇတၼ်းပိူၼ်ႈ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ ယူႇၵုမ်ႇလူႇလၢႆ ၵိၼ်လူင် ယူႇလူင်ၵိၼ်လၢႆ လွင်ႈၵႃႉလွင်ႈၶၢႆၵေႃႈ ဢမ်ႇသုတ်ႉဢမ်ႇၶၢႆႉ ဢမ်ႇၶိုင်ဢမ်ႇပွင်ႁင်။ ၵၢင်ၶမ်ႈမႃး ဢလူဝ်း သုရႃႇယူႇတီႈလႂ် ပီႇယႃႇယူႇတီႈလႂ် ၼမ်ႉၵၢမ်ႇယူႇတီႈလႂ် ပေႃးႁဝ်းၵုမ်ႇလူၺ်ႈသုၵ်ႉမဝ်းယူႇၼင်ႇၼႆ ႁဝ်းၵေႃႈဢမ်ႇတၼ်း တႃႇတီႈတေဢွင်ႇမႅင်ႇမၢၵ်ႈမီးမိူၼ်ပိူၼ်ႈ။ တႃႇႁဝ်းတေၵေႃႇတင်ႈပုၵ်းတင်ႈဝႆႉပၼ် လုၵ်ႈလၢင်းလုၵ်ႈလၢၼ်ၵေႃႈ ဢမ်ႇမီးၶႃႈ။ မိူဝ်းၼႃႈပၢၼ်ပဵၼ်ၵူၼ်း ပၢၼ်လိုၼ်းမႃး မၼ်းၵေႃႈတေႁဵတ်းႁႂ်ႈႁဝ်းတူၵ်းတၢင်းၶၢၼ်ၸႂ်။ ဢၼ်ၼႆႉ ဢမ်ႇလႆႈသေႇၼေႇၽႂ်ၶႃႈ။ ၶႂ်ႈမွၵ်ႇလၢတ်ႈပၼ်ပီႈၼွင်ႉတႆးႁဝ်းၶႃႈ တၢင်းၵျၢမ်ႇမႃႇၶတ်းၸႂ် သဵၼ်ႈတၢင်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ သဵၼ်ႈတၢင်းပႆ တီႈမၼ်းမူတ်း တီႈမၼ်းသႂ်ၼၼ်ႉ ယူႇမိူင်းလႂ် ၽႃႇသႃႇလႂ်သေတႃႉၼႆၵေႃႈ ပီႈၼွင်ႉတႆးႁဝ်းၶႃႈ ႁဵတ်းလႆႈ ဢဝ်ၵၢၼ်သႃႇသၼႃႇ ဢွၼ်ႁူဝ်ထူဝ်းတၢင်း လူင်းဢလၢင်း ၵျၢမ်ႇမႃႇၶတ်းၸႂ် တၢင်းလီၵုသူဝ်ႇ ၽႂ်လႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽႂ်လႂ်ၶႂ်ႈၵေႃႉၼၼ်ႉၵေႃႈ တေမီးတၢင်း တေလႆႈၸဵဝ်းလႆႈႁူပ်ႉထူပ်းၺႃး ၽႂ်လႂ်မီးတၢင်းၵျိူဝ်းၸႃးၵေႃႈ တၵ်းတေလႆႈၸဵဝ်းဢွင်ႇ တႃႇၼ သီႇလ ၽႃႇဝၼႃႇ ထွင်ႇပိူင်ပၼ်တၢင်းပဵၼ်ယူႇ ပၢၼ်ပဵၼ်ၵူၼ်း ႁဝ်းၵေႃႈတေလႆႈၸႂ်ႉသိၼ် သမႃႇထိ ပိင်ႇၺႃႇ ပၢၼ်ပဵၼ်ၵူၼ်းႁဝ်း ပၼ်ႁႅင်းၸႂ်ၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ် ၵၼ်တေႃႇတေႃႇ တေႃႇၽူႈၶႅၼ်ႇၽူႈလူင်ႉလႅၼ်ႇ ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိူၼ်ႁူၵ်း တေၵႂႃႇမူၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 11 ၼႆႉၶႃႈ။ ပႆႇပေႃးၸိူဝ်းၸႃႉတွင်ႈထၢမ် ပေႃးၸိူဝ်းတႄႉ ပိူၼ်ႈတေပႆၶိုၼ်ႈလွႆသုတဵပ်ႈဝၼ်းလႂ်ၶႃႈ။ ပိူၼ်ႈတေပႆၵၼ်ၶိုၼ်ႈ ၼႂ်းဝၼ်းၸၼေႇဢေႃႈ ဝၼ်းသဝ်တီႈ 10 ၼႆႉၶႃႈ။ ဝူင်ႈၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉဢဵၼ်ဢၼ်တီႈတေပႆၶိုၼ်ႈလွႆၶႃႈ ယႃႇပေသႂ်ႇၶမ်းၵႂႃႇၼႃႈ။ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶွင်မီးၵႃႈၶၼ်ယႂ်ႇလူင် ယႃႇပေဢဝ်ၵႂႃႇၸွမ်း။ ၵူႈပေႃးၶႂ်ႈသုမ်းၵေႃႈဢဝ်ၵႂႃႇ ဢမ်ႇဝႃႈႁင်းၽႂ်လႂ်။ ၵူၺ်းၼႃႇ ယႃႇပေၼႄးဝႃႈ ဢူဝ်ႈ ဢဝ်ငိုၼ်းဢဝ်ၶမ်းၵႂႃႇ လႆႈၶိတ်ႉတူၵ်းႁၢႆ ၺႃးပိူၼ်ႈၸီႉပိူၼ်ႈၸူၼ် ပိူၼ်ႈလၵ်ႉဢဝ် ဢၼ်ၼၼ်ႉဢမ်ႇလီ ဢၼ်ၼၼ်ႉဢမ်ႇမျၢတ်ႈ ဢမ်ႇၸႂ်ႈ။ မၼ်းယူႇတီႈတူဝ်ႁဝ်း ပီႈၼွင်ႉႁဝ်းၶႃႈ။ တေဢွၵ်ႇႁိူၼ်းဢွၵ်ႇယေးၵေႃႈ လူလွမ်လုမ်းလႃးႁႂ်ႈလီလီ။ ၾႆးၸွင်ႇပႃႇမွတ်ႇ ၼမ်ႉၸွင်ႇပႃႇပိၵ်ႉ ၵၢၵ်ႇသေႃးဢဝ်ဝႆႉတီႈလႂ် ၸွင်ႇပႃႇၶတ်းလီၼင်ႇၼၼ် ၵူၼ်းႁိမ်းႁွမ်းၸွင်ႇႁဝ်းတမ်းၸႂ်လႆႈ။ ၼႆႉပိူၼ်ႈႁွင်ႉဝႃႈ မီးတၢင်းၽၢင်ႉသတိ ပၢၼ်ပဵၼ်ယူႇၶွင်ၵူၼ်းႁဝ်း။ ႁဝ်းၵႂႃႇႁဵတ်းၵၢၼ်လီၵွင်းမူးၵုသူဝ်ႇ ႁဝ်းၵေႃႈတေလႆႈၵုသူဝ်ႇ ၵႂႃႇတၢင်းၼႃႈသုမ်းတၢင်းလင် ၵႂႃႇႁႃမိူင်းၵူၼ်း ၸႂ်လဵၵ်ႉၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉ ၽိူဝ်ႇၽိူဝ်ႇတေလႆႈၶမ်းမႃးၼိုင်ႈၵျၢပ်ႈ ႁဵတ်းၵႂႃႇႁဵတ်းမႃး ၵႂႃႇတီႈၼၼ်ႈတီႈၼႆႈ ပိူၼ်ႈမႃးလၵ်ႉဢဝ်ၶမ်းၼႂ်းတိူၵ်ႈၵႂႃႇပႅတ်ႈႁေ ၼၼ်ႉၼေႃႈ ဢမ်ႇၶႂ်ႈမၼ်းပဵၼ်ၼေႃႈ။ ၵႂႃႇပွႆးၵႂႃႇလၢမ်းၵႂႃႇပၢၼ်ၼႂ်းၵူၼ်းၵိုၼ်း ၵေႃႈမီးတၢင်းၽၢင်ႉသတိဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးၵၢၼ်ပႆၶိုၼ်ႈလွႆၼႆႉ ယႃႇပေသႂ်ႇၶႅပ်းတိၼ်သူၼ်သုင်ၼႆႉ ဢမ်ႇလႆႈလႃးလႃး ပီႈၼွင်ႉႁဝ်းၶႃႈၼေႃႈ။ ႁႂ်ႈပီႈၼွင်ႉႁဝ်းၶႃႈ သႂ်ႇထူင်တိၼ်သွၵ်းတိၼ် ၸိူင်ႉၼင်ႇႁိုဝ်ၵေႃႈလႆႈ တီႈႁဝ်းပႆတၢင်းႁိုင်ယဝ်ႉ မၼ်းတေႁဵတ်းႁႂ်ႈတိၼ်ႁဝ်းဢမ်ႇၸဵပ်း ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေပႆၼႆႉ ၶၢဝ်းတၢင်းၼႆႉ 11 ၵီႇလူဝ်ႇပၢႆ 11 လၵ်းပၢႆ ပီႈၼွင်ႉႁဝ်းၶႃႈၼေႃႈ။ တေဢဝ်တိၼ်လွႆ လွႆသုတဵပ်ႈၼႆႉၶိုၼ်ႈၵႂႃႇ မွင်တီႈၵေႃႈတေတႄႇဢဝ်တီႈၼႃႈ ပိူၼ်ႈႁွင်ႉဝႃႈ ၸၼ်ႉၸွမ်မေႃႇၶျေႃႇၼႆႉၶိုၼ်ႈၵႂႃႇ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေပႆၵၼ်ဝၼ်းၸၼေႇ ဝၼ်းသဝ်တီႈ 10 ၼႂ်းဝၼ်းၽိတ်ႈၼၼ်ႉၶႃႈ။ ၸိူဝ်းၸႃႉယူႇယၢၼ်ၵႆ ဢဵၼ်ဢၼ်တီႈတေမႃး ပႆၶိုၼ်ႈၸေႇတီႇၵွင်းမူးလွႆသုတဵပ်ႈ ၼႂ်းပီသႃႇသၼႃႇ 2568 ဝႃႇ ၵႂႃႇလႆႈ ဝၼ်းၸၼေႇ ဝၼ်းသဝ်တီႈ 10 ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉဝၼ်းဢင်းၵႃး တၢင်းတီႈဢမ်ႇလီတူၵ်းယူႇတီႈၽႆး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ်ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ၵူၼ်းၽႃႈထႅင်ႈ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ မိူဝ်ႈၼႆႉ ဢမ်ႇလီတေသုတ်ႉၶၢႆႉ မႃးယူႇႁိူၼ်းလဵဝ် ဝၢင်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မႃးႁူဝ် ၵႅပ်ႉတိၼ်ပႆလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆပဵၼ်ပုၼ်ႈၽွၼ်းလီ။ ဢမ်ႇလီတေၸႃႉသိုဝ်ႉၵႅတ်းသိုဝ်ႉၵဵင်း မေႃႈၶဝ်ႈမေႃၽၵ်း ဢမ်ႇလီၶႃႈ လွင်ႈၼႆႉ ငိူင်ႉဝႄႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်သူႇၽေးၶဵၼ်ယႃႉတဝ်ႈၵဝ်ႈ ၶိင်ႇၼႃႇလီႇၵွင်ႈ မွင်ႇယၢမ်းမႅတ်ႈၶီႈတူၵ်းသႂ်ႇၼင်ႇပႃႇ 12 ၸိုဝ်ႈမႁႃႇၸလေႃးယၢမ်း ယၢမ်းလိုပ်ႈလမ်းၶဵၼ်ၽေးၶဵၼ်ၽၢတ်ႇဝၢၼ်ႈယၢၼ်မိူင်း ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် လႆႈယူႇၶႃႈ သၢႆၶူၼ်ႁူဝ်လႆႈၶႃႈ။ ၼႂ်းဝၼ်းမိူဝ်ႈၼႆႉ ၸိူဝ်းၸႃႉပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇမိူဝ်ႈၼႆႉ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉၼေႃႈ ပီႈၼွင်ႉႁဝ်းၶႃႈ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ၽုၵ်ႇၸေႃႇၵူႈၵၢႆႇလႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သီႇၵျႃး ၶွင်သုင်သွင်လၵ်းသွင် သြႃႇသမႃႇ ၶူးဝႃးၸဝ်ႈႁဝ်းၶႃႈ ၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ပေႃႈပဵၼ်တီႈၵျွင်း ၵျွင်းဝတ်ႉၽြႃးသိင် ယူႇတီႈၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်းၼႆႉၶႃႈ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်။ ပီႈၼွင်ႉတၢင်းႁၢင်လူင်ၶႃႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ယူႇတီႈဝၢၼ်ႈသၼ်ပူလိူၺ်း ဢိူင်ႇၼွင်ၵႅဝ်ႈ တူင်ႇဝဵင်း ၸႄႈဝဵင်းႁၢင်လူင် ၸႄႈတွၼ်ႈၵဵင်းမႆႇ ယူႇၼႃႈၵျွင်းသီသုၽၼ်းၶႃႈ ၸိုဝ်ႈဝႃႈ သႅင်ႇမႃးလႆးသမုၼ်ၽႆး ၸမ်ၸမ်ၵၼ်တင်းသႅင်ႇပီႈၼွင်ႉတႆး ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆးၼၼ်ႉၶႃႈ ၼႃႈၵျွင်းသီသုၽၼ်း ၸိုဝ်ႈသႅင်ႇဝႃႈ မႃးလႆးသမုၼ်ၽႆး တီႈဝၢၼ်ႈသၼ်ပူလိူၺ်း။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းလမ်းပုၼ်းၶႃႈ ပီႈၼွင်ႉပႃႇသၢင်း မႃးၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ ပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႇၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉၸွမ်တွင်း လွႆတဝ်ႇ ၵႂႃႇတီႈႁွတ်ႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႇၸေႃႇၵူႈၵၢႆႇလႆႈ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႇၸေႃႇလႆႈ တီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်း ပုၵ်ႇၸေႃႇၵူႈၵၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ယဝ်ႉၵေႃႈ တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်းၵေႃႈလႆႈ ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃဢေႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၼေႃႈ ပုၵ်ႇၸေႃႇၵူႈၵၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈတႅင် ပီႈၼွင်ႉၵဵင်းလၢဝ် ၵူၼ်းဢၢင်ႇၵႃႇဝႄႈသီႇႁင် ပေႃႈၸေးလေး သီႇလူတ်ႉလႃႉ ၵႃႈၶီႇထူင်ပႅၵ်ႉတိုၵ်းပႅၵ်ႉ ၽူဝ်မေးတႃႇတေတီႈႁဵတ်းႁၢင်ႈႁဵတ်းၽၢင် ႁၢင်ႈၶိူင်ႈၼုင်ႈၶူဝ်းလဵင်း ၵူၼ်းဢၢင်ႇၵႃႇ ဝၼ်းဢၢင်ႇၵႃႇ လႄႇၵၼ်ငိူင်ႉဝႄႈ သီၶၢဝ်လႄႈသီလိူင် သီၶၢဝ် သီၽိူၵ်ႇ သီလိူင် ဢမ်ႇလႄႇၵၼ်သုင်သွင်ၸႂ်ႉ ၼင်ႇႁိုဝ်ဢၼ်ဢမ်ႇၼၢတ်ႈဝႃႇသၼႃႇ တူဝ်တွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ်ႉ သီလမ် ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေၼမ်လိူင်ႇ တွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ်ႉ သီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်း ၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်သွင်ၸႂ်ႉ သီမူၼ်ႈထဝ်ႈ မူၼ်ႈၼုမ်ႇ သီလႅင် သီၶွင် သီၶဵဝ်ၶႃႈ။ ဝၼ်းဢၢင်ႇၵႃႇ ဝၼ်းၵၢၼ်း ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်း မႄႈတႅင် ပုၵ်ႇၸေႃႇၵူႈၵၢႆႇလႆႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃႉလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃႉလႆး ပုၵ်ႇၸေႃႇလႆႈတီႈၼၼ်ႈၶႃႈ။ ႁိမ်းၸဝ်ႈမိူင်းမႄႈမႃႉလႆး သႅင်ႇထွပ်ႉပႃႇပိူဝ်ႇ ၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉၶႃႈ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႇၸေႃႇတီႈၼၼ်ႈၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင် ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉမိူင်းပၢဝ်ႉၼေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃႈ ပၢင်ၵမ်ႉၵေႃႇ မႃးပုၵ်ႈၸေႃႇၼႂ်းဝဵင်းပဵင်းလူင် တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူႈ ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ ယဝ်ႉၵေႃႈ မူင်ႈပွၵ်ႉ သၼ်ယွမ်သၢမ်ပူ မိူဝ်းတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပေႃးၼႂ်းဝဵင်းဝဵင်းႁႅင် ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်ႇဢဵင်ႇၽိမ်ႇ သႅင်ႇၼွင်ႉၼၢင်းပေႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ လႆႈငိၼ်းၶၢဝ်ႇဝႃႈ ပီႈယၢၼ်ၼွင်ႉမိူဝ်းမိူင်းၵႆ ၶၢဝ်ႇၼွင်ႉၼၢင်း ပေႉမႃးလီငိၼ်းၸိတ်ႉၸႂ် ၵူဝ်သူတၢႆ လိုမ်းၼွင်ႉသေႁၵ်ႉၵေႃႈမႂ်ႇ ယႃႇဢဝ်ၸႂ်ၼွင်ႉၼၢင်း လႆႈယွင်ႈၸွမ်းသူ လႆႈငိၼ်းၶၢဝ်ႇဝႃႈ ပီႈယၢၼ်ၼွင်ႉမိူဝ်းမိူင်းၵႆ ၶၢဝ်ႇၼွင်ႉၼၢင်း ပေႉမႃးလီငိၼ်းၸိတ်ႉၸႂ် ၵူဝ်သူတၢႆ လိုမ်းၼွင်ႉသေႁၵ်ႉၵေႃႈမႂ်ႇ ယႃႇဢဝ်ၸႂ်ၼွင်ႉၼၢင်း လႆႈယွင်ႈၸွမ်းသူ သူယၢၼ်ၼွင်ႉ ယၢၼ်ၼွင်ႉမိူဝ်းတႆးၵေႃႈ ၵူဝ်ၸႂ်ၼွင်ႉ ဝၼ်းၸိုင်တႆးယူႇၶဝ် ယႃႇပေလိုမ်းၸႂ်ၼွင်ႉၼွၼ်းၼမ်ႉၽၼ်း ၵိၼ်ယမ်လႄႈ ၵေႃႈၼၢင်းၼွင်ႉၵေႃႉၼႆႉ ၵေႃႈၸႂ်ပၢၼ် တီႈဢၼ်ၸႂ်ၵေႃႈလႄႈ သူယၢၼ်ၼွင်ႉ ယၢၼ်ၼွင်ႉမိူဝ်းတႆးၵေႃႈ ၵူဝ်ၸႂ်ၼွင်ႉ ဝၼ်းၸိုင်တႆးယူႇၶဝ် ယႃႇပေလိုမ်းၸႂ်ၼွင်ႉၼွၼ်းၼမ်ႉၽၼ်း ၵိၼ်ယမ်လႄႈ ၵေႃႈၼၢင်းၼွင်ႉၵေႃႉၼႆႉ ၵေႃႈၸႂ်ပၢၼ် တီႈဢၼ်ႁၵ်ႉၸႂ်ၵေႃႈလႄႈ။ လႆႈငိၼ်းၶၢဝ်ႇဝႃႈ ပီႈယၢၼ်ၼွင်ႉမိူဝ်းမိူင်းၵႆ ၶၢဝ်ႇၼွင်ႉၼၢင်း ပေႉမႃးလီငိၼ်းၸိတ်ႉၸႂ် ၵူဝ်သူတၢႆ လိုမ်းၼွင်ႉသေႁၵ်ႉၵေႃႈမႂ်ႇ ယႃႇဢဝ်ၸႂ်ၼွင်ႉၼၢင်း လႆႈယွင်ႈၸွမ်းသူ သူယၢၼ်ၼွင်ႉ ယၢၼ်ၼွင်ႉမိူဝ်းတႆးၵေႃႈ ၵူဝ်ၸႂ်ၼွင်ႉ ဝၼ်းၸိုင်တႆးယူႇၶဝ် ယႃႇပေလိုမ်းၸႂ်ၼွင်ႉၼွၼ်းၼမ်ႉၽၼ်း ၵိၼ်ယမ်လႄႈ ၵေႃႈၼၢင်းၼွင်ႉၵေႃႉၼႆႉ ၵေႃႈၸႂ်ပၢၼ် တီႈဢၼ်ႁၵ်ႉၸႂ်ၵေႃႈလႄႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ မိူၼ်ၼင်ႇၵႂၢမ်းပုၵ်ႈတီႈၼိုင်ႈ မိူဝ်ႈၵႆႈ ၶွင်ပေႃႈထဝ်ႈသၢႆမၢဝ်း ၸိုဝ်ႈၵႂၢမ်းဝႃႈ ၵေႃႉၼႄတၢင်း ယူႇၼႂ်းၶႅပ်းၶူၺ်လဵဝ်ၵၼ်တင်း ၵေႃႈယွၼ်းၽႄတၢင်း ပီႈၼွင်ႉႁဝ်းၶႃႈ ပၼ်ပဵၼ်ၵူၼ်းၶႃႈ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ လေႃးၵီႇယ လေႃးၵုတ်ႉတရၶႃႈ။ ၵူၼ်းႁဝ်းပေႃးတူၵ်းယူႇၼႂ်းတၢင်းလပ်းသိင်ႇၽိတ်း ဢမ်ႇဝႃႈလွင်ႈတၢင်းဝူၼ်ႉတၢင်းႁဵတ်း တၢင်းၵႂႃႇတၢင်းပႆ တၢင်းၵိၼ်တၢင်းယမ်ႉ ႁဵတ်းႁၢင်ႈသၢင်ႈပွင်လွင်ႈလႂ်ၵေႃႈယဝ်ႉ ဢမ်ႇမီးတၢင်းႁိူဝ်ႈႁိူင်းပိူင်းသႂ် တေၵႂႃႇတၢင်းၼႃႈၵေႃႈၵႂႃႇဢမ်ႇလႆႈ မီးတၢင်းၶီတၢင်းလိူတ်ႇတၢင်းမႆႈ တေပဵၼ်ပႃႈလင်ၵေႃႈ ၵႂၢင်ႈၵႂၢင်ႈၵႃႈၵႃႈ ၵွပ်ႈပိူဝ်ႈဝႃႈ မိူဝ်ႈပူၼ်ႉမႃး တီႈႁဵတ်းမႃးႁႃလႆႈ ပိူၼ်ႈသိမ်းဢဝ်ပႅတ်ႈသဵင်ႈယဝ်ႉ ဢဝ်လၵ်းၼၵ်း ၶိူင်ႈတိုၵ်းၶိူင်ႈယိုဝ်း မႃးငႃႇဢဝ်ပႅတ်ႈသဵင်ႈ ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ယိင်းလႄႈၸၢႆး ၸၢႆးလႄႈယိင်းၶႃႈၼေႃႈ ဢမ်ႇဝႃႈႁဝ်းယူႇၼႂ်း လူၵ်ႈလေႃးၵုတ်ႉတရ လေႃးၵီႇယ မၼ်းလူဝ်ႇဢဵၼ်ႁႅင်းတၢင်း ဢဵၼ်ႁႅင်းတၢင်းတူဝ်ၸႂ်ပၢႆးဝူၼ်ႉၼႆႉ လူဝ်ႇမီးယူႇတႃႇသေႇ။ ၽူဝ်ႁဝ်းမီးဢဵၼ်မီးႁႅင်း ႁဝ်းၸိူဝ်းၸႃႉပဵၼ်ၼၢင်းယိင်းၵေႃႈ လူဝ်ႇပၼ်ႁႅင်းၸႂ်တေႃႇၵေႃႉတီႈပဵၼ်ၽူဝ်ႁဝ်း။ မေးမီးဢဵၼ်ႁႅင်းတၢင်းပၢႆးဝူၼ်ႉ ဢူၼ်ႈဢူၼ်ႈဢွၼ်ႇဢွၼ်ႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ဢမ်ႇၸိၼ်ႇဢမ်ႇသႃႇ တႃႇတီႈတေၽွၼ်းလီၵေႃႈ ၵေႃႉတီႈပဵၼ်ၽူဝ်ၵေႃႈ ဢမ်ႇၸႂ်ႈဝႃႈ ၵုမ်ႇလႃႇထ ပိတ်ႉပွင်ႉ ပိတ်ႉလဵင်ႈ မိူၼ်ၼင်ႇပိူၼ်ႈမီးပေႃႈမီးမႄႈ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ လူဝ်ႇပၼ်ႁႅင်းၸႂ်တေႃႇၵၼ်။ ၸိူဝ်းၸႃႉႁဝ်းပဵၼ်ပေႃႈပဵၼ်မႄႈ လုၵ်ႈလၢင်းႁဝ်း ဢမ်ႇမီးတၢင်းႁတ်းႁၢၼ်ၼႆႉ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ဢမ်ႇမီး ၼႄပၼ်သဵၼ်ႈတၢင်းၶဝ် ယႃႇပေလႃႇထပွင်ႉ။ ႁဝ်းဢဝ်တၢင်းႁၵ်ႉတၢင်းပႅင်း တေႃႇလုၵ်ႈတေႃႇလၢင်းၼႆႉ လုၵ်ႈမႃလုၵ်ႈမႅင်း ပိူၼ်ႈတၢင်းႁၵ်ႉ ႁဝ်းပဵၼ်လုၵ်ႈၵူၼ်း ႁဝ်းၵေႃႈလူဝ်ႇႁၵ်ႉလုၵ်ႈလၢင်းၶွင်ႁဝ်း။ မၼ်းပဵၼ်ၼင်ႇၼႆၶႃႈ ထိုင်ပဵၼ်ၼမ်ႉၵႂၢမ်းတီႈဝႃႈ ၵေႃႉၼႄတၢင်း ၼႄတီႈၼႆႈ ဢမ်ႇၸႂ်ႈဝႃႈ ၼႄႁႂ်ႈပိူၼ်ႈၶီႈတူၵ်းႁူၺ်ႈတူၵ်းလွႆ ႁႂ်ႈပိူၼ်ႈလႆႈလူႉလႆႈသုမ်း ဢမ်ႇၸႂ်ႈ။ ၼႄပၼ်တၢင်း တႃႇတီႈပိူၼ်ႈတေလႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်း ၼႂ်းသႃႇသၼႃႇပိူၼ်ႈႁွင်ႉဝႃႈ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼမ်ႉၵႂၢမ်းပုၵ်ႈတီႈသွင်ၵေႃႈ ၸႂ်ပိဝ်မိူဝ်ႈၸၢႆးတေၽၢတ်ႇၼၢင်း ၼႆဢေႃႈ ပီႈၼွင်ႉႁဝ်းၶႃႈ။ ၼၢင်းယိင်းၵေႃႈမီးမၢၵ်ႇႁူဝ်ၸႂ် ၵူၼ်းၸၢႆးၵေႃႈမီးမၢၵ်ႇႁူဝ်ၸႂ်ၶႃႈ။ ဢမ်ႇဝႃႈၵူၼ်းၼုမ်ႇၵူၼ်းထဝ်ႈ မုၼ်ၸဝ်ႈသင်ႇၶႃႇတၵႃႇၵေႃႈယဝ်ႉ မီးမၢၵ်ႇႁူဝ်ၸႂ်မိူၼ်ၵၼ်သဵင်ႈ ဢဵၼ်ႁႅင်းလူမေႃ လူလွမ်လုမ်းလႃး ပၼ်ႁႅင်းၸႂ်တေႃႇၵၼ် ယႃႇပေႁႂ်ႈလႆႈၽၢတ်ႇၽႄမေႃးမႄးတေႃႇၵၼ် ၼၼ်ႉထိုင်ပဵၼ်ပုၼ်ႈၽွၼ်းလီၼႃႇၶႃႈၼေႃႈ။ ဢေႃးဝႃႇတတြႃး ၵဵဝ်ႇၸႃး လဵပ်ႈႁဵၼ်းႁူႉၵၼ် ၶတ်းၸႂ်ဢဝ်မႃး ၵျၢင်ႉၵမ်ၼပ်ႉယမ်ၶႃႈ။ ပရိယတ်ႉတိသႃႇသၼႃႇ ႁႂ်ႈမၼ်းၸိုဝ်ႈၸႂ်ႈ ပတိပတ်ႉတိသႃႇသၼႃႇ ႁဝ်းဢဝ်မႃးပတိပတ်ႉၵျၢင်ႉၵမ်ၵေႃႈ ႁႂ်ႈမၼ်းပဵၼ်ပုၼ်ႈၽွၼ်းလီတေႃႇႁဝ်း ၼင်ႇႁိုဝ်ပီႈၼွင်ႉတႆးတေလႆႈၶဝ်ႈၵႂႃႇၼႂ်းပတိဝေႇတသႃႇသၼႃႇ မီးတၢင်းတဵတ်ႈယဵၼ်ပွင်ႇၸႅင်ႈလႅင်း ၼႂ်းပၢၼ်ပဵၼ်ၵူၼ်းသေလႄႈ ဢမ်ႇလႆႈႁိူင်ႇၵိူင်ႇၼႂ်းၶေႃႈပိၺ်ႇၸႃႇသီႇလႁႃႈပႃး ၵဵဝ်ႇၸႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၼ်ႁႅင်းၸႂ်ၶႃႈ ပီႈၼွင်ႉမႄႈသၢႆတႃၶီႈလဵၵ်းဢေႃႈ ပုၵ်ႈၸေႃႇၵူႈၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ ယူႇတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႈ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်ထဵင် ၸၼ်ထဵင် ၽႃႈမၢၼ်ႈၽႃႈၵၢင် တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ။ ဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်လဵင် ယဵပ်ႉၶူဝ်လဵင် ပုၵ်ႈၸေႃႇလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇ ၽႆးၸပ်းတဵၼ်းတႆး ႁူပ်ႉထူပ်းၺႃးလိူၼ်ႁူၵ်းမူၼ်း တၼင်းၼူၺ်ႇ ဝၼ်းတိတ်ႉ တီႈ 11 ၼႆၵေႃႈ ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၵၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ လိူၼ်ႁူၵ်းမူၼ်း 1 ပီမီးၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၸႃႉ တႃႇႁဝ်းၶႃႈ တေပိုတ်ႇၽုၺ်ႇပၼ်သဵၼ်ႈတၢင်းၵၢမ်ႇ ၸတႃႇဝႃႇသၼႃႇ တူဝ်ၸဝ်ႈၵဝ်ႇ တူဝ်ၽႂ်ၸႂ်မၼ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပေႃႈမႄႈတႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ်တႆႈပၼ်ပေႃႈပၼ်မႄႈ ၽူဝ်မေးတႆႈပၼ်ၼႃႈႁိူၼ်းတႃယေး ထွင်ႈပိူင်းပၼ်ၵၢမ်ႇ ၸတႃႇဝႃႇသၼႃႇ ဢုၵ်ႉၸႃႇပိၵ်ႉၸေးႁိူၼ်းယေးႁဝ်း ၼင်ႇႁိုဝ်တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈတေလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ႉယၢၼ်ၵၢင်ႉ ၵၢတ်ႇၵျႃႇတႃႇတီႈတၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈ ၽေးၼမ်ႉၽေးၼႂ်း ၽေးၽိၼ်းၽေးၾႆး ၽေးၽီၽေးၵူၼ်း ၽေးမၢၵ်ႇပုမ်မၢၵ်ႇပွင်း ၵွင်ႈမႅင်ႇမေႃႇထႃႇ ယူႇၵႂႃႇၵိၼ်ၵႂႃႇ ၼင်ႇႁိုဝ်ႁဝ်းၶႃႈတေလႆႈၵၢတ်ႇၵျႃႇလွင်ႈၽေးၶဵၼ်ဢၼ်ႇတရႄႇ တေတင်ႈလွင်ႈလႂ်ၵေႃႈ ၶိုၼ်ႈယႂ်ႇတူဝ်ႈတွၼ်းလီသေဢွၼ်တၢင်းသေၵဝ်ႇ။ သူးတွင်းထိုင်ၶႃႈ တၼင်းၼူၺ်ႇ ဝၼ်းတိတ်ႉ တီႈ 11 လိူၼ် 6 မူၼ်း ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၼေႃႈ။ လေႃႇမူတ်းတူၼ်ႈၸႂ်ၽၼ်းထႅင်ႈၼိုင်ႈပုၵ်ႉၶႃႈ ဢီးလူၵူၼ်းထဝ်ႈၼေႃႈ။ မႄႈပႃႈပေႃႈလုင်း တုၵ်းယွၼ်းၵၼ် ၼွင်ႉႁၵ်ႉၸၢႆးသင်ပေႇယၢပ်ႇၶႃႈ ၼၢင်းၶမ်းၼုမ်ႇ မိူဝ်ႈၵႆႈၵေႃႈ ပုၵ်ႉၼိုင်ႈယဝ်ႉ ၼၢင်းၶမ်းၼုမ်ႇၼေႃႈ သျႄးပၼ်ၼမ်ၼမ်ၶႃႈဢေႃႈ။ ၵမ်းၼႆႉ တၢင်းဝႃႈဢွမ်ၸၼ်ၶမ်းဢိူၺ်း ဝႃႈမႃးဢွမ်ၸၼ်ၶမ်းယဝ်ႉၼေႃႈ။ ၼွင်ႉမႂ်းၸႂ်ထိုင်သူၸႂ်ၵူႈၵမ်းၵမ်းယဝ်ႉၼႃႇ ၼမ်ႉတႃၼွင်ႉမႂ်းသမ်ႉပေႃးယွႆႉယဵမ်ႈထၢင်ႇယဝ်ႉၼေႃႈ။ ဢမ်ႇလိုမ်းလႆႈ ဢၼ်မိူဝ်ႈဝၼ်းလႆႈႁၵ်ႉၵၼ်၊ ဢမ်ႇလိုမ်းလႆႈ ၸႂ်ဢၼ်မီးယူႇၼႂ်းတႃ။ ၽၢတ်ႇၵႂႃႇလၢႆပီလၢႆမိူင်းၵေႃႈယဝ်ႉ၊ လွင်ႈတၢင်းႁၵ်ႉၼႆႉ ပဵၼ်ဝႆႉၵူၼ်းတႃႇပီ။ မႃးၶဝ်ႈထိုင်မႃး မိူဝ်ႈယၢမ်းလဵဝ် ဢၼ်ၼွင်ႉမႂ်းၵေႃႈ ယႃႇလိုမ်းၼႃႇ ၸႂ်ဢိူၺ်း။ ႁူဝ်ၸႂ်လွမ်ႁွင်ႉ ၸႂ်ဢိူၺ်း၊ လွင်ႈတၢင်းႁၵ်ႉၼႆႉ သင်ပဵၼ်ယိၼ်းယၢပ်ႇၸႂ် ၶွင်မိူဝ်ႈလဵဝ်ၼႆႉ မီးတီႈယဵၼ်ၸႂ် လွမ်ႁွင်ႉၸႂ်ဝႆႉၵူႈၶၢဝ်းယူႇ။ ၸႂ်ထိုင်သူသၢဝ်ၼွင်ႉၵေႃႈၶႂ်ႈယူႇ လွင်ႈၼွင်ႉႁၵ်ႉၸႂ်သင်ပဵၼ်ယိၼ်းယၢပ်ႇၸႂ်။ လိုမ်းလႆႈ ဢၼ်မိူဝ်ႈဝၼ်းလႆႈႁၵ်ႉၵၼ်၊ လိုမ်းလႆႈ ၸႂ်ဢၼ်မီးယူႇၼႂ်းတႃ။ ၽၢတ်ႇၵႂႃႇလၢႆပီလၢႆမိူင်းၵေႃႈယဝ်ႉ၊ လွင်ႈတၢင်းႁၵ်ႉၼႆႉ ပဵၼ်ဝႆႉၵူၼ်းတႃႇပီ။ ယူႇမႃးၶဝ်ႈထိုင်မႃး မိူဝ်ႈယၢမ်းလဵဝ် ဢၼ်ၼွင်ႉမႂ်းၵေႃႈ ယႃႇလိုမ်းၼႃႇ ၸႂ်ဢိူၺ်း။ ႁူဝ်ၸႂ်လွမ်ႁွင်ႉ ၸႂ်ဢိူၺ်း၊ လွင်ႈတၢင်းႁၵ်ႉၼႆႉ သင်ပဵၼ်ယိၼ်းယၢပ်ႇၸႂ် ၶွင်မိူဝ်ႈလဵဝ်ၼႆႉ မီးတီႈယဵၼ်ၸႂ် လွမ်ႁွင်ႉၸႂ်ဝႆႉၵူႈၶၢဝ်းယူႇ။ ၸႂ်ထိုင်သူသၢဝ်ၼွင်ႉၵေႃႈၶႂ်ႈယူႇ လွင်ႈၼွင်ႉႁၵ်ႉၸႂ်သင်ပဵၼ်ယိၼ်းယၢပ်ႇၸႂ်။ ဢေႃႈၶႃႈ ၸူမ်းတႄႉတႄႉၶႃႈ ၼွင်ႉႁၵ်ႉၸၢႆးသင်ပေႇယၢပ်ႇၸႂ် သင်ပေႇယၢပ်ႇၼႆႉ ပီႈၼွင်ႉႁဝ်းၶႃႈၼေႃႈ ၼၢင်းၶမ်းၼုမ်ႇၶႃႈ ပီႈၼွင်ႉႁဝ်းၶႃႈ ပီႈၼွင်ႉဝဵင်းလမ်းပၢင်းၼေႃႈ။ ၵူၼ်းဢၢင်ႈၵႃႈ သိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႇၵၼ်သိုဝ်ႉၺႃး ဝၼ်းသွၵ်ႉၵျႃႇ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလီဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ လၢတ်ႈထႅင်ႈပၢတ်ႈၼိုင်ႈဝႃႈ ပီႈၼွင်ႉႁၢင်လူင်ၼေႃႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး တီႈဝၢၼ်ႈသၼ်ပူးလိူၺ်း ၼႃႈၵျွင်းသီသုၽၼ်းလႆႈ ၸမ်ၸမ်ၵၼ်တင်းသႅင်ႇပီႈၼွင်ႉတႆး ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆးၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်းမႄႈတႅင်ၵေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ယဝ်ႉၵေႃႈ တီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ၸပ်းၽၵ်းတူဝၢင်းၵျွင်း တီႈမႄႈပႃႈဝၼ်းၼႃး တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇ ဝွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်းၶႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတေႃႇႁူး ဝၼ်းပုတ်ႉ တီႈ 7 ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃးလိူၼ် 6 မႂ်ႇ ၶိုၼ်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီသေတႃႉၼႆၵေႃႈ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅတ်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ၊ သၵ်ႉၵရဵတ်ႈပီတႆး 2119 ၼီႈ၊ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု။ မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်ႉၸႃႉၵိူတ်ႇပီငူးဢွၼ်ႇ ပေႃးလႆႈၵႂႃႇမိူင်းၵလႃးၵေႃႈ ပႃးၵၼ်ၵႂႃႇၵူမ်ႈၵွမ်းၼွမ်းဝႆႈ ၸေႇတီႇသီႇမႁႃႇပေႃးထိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးယူႇၵဵင်းမႆႇၵေႃႈ ၵႂႃႇၵူမ်ႈၵွမ်းၼွမ်းဝႆႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်းၼွမ်းဝႆႈ တေႃႇငဝ်ႈမႆႉၺွင်ႇယႂ်ႇ ငဝ်ႈမႆႉၺွင်ႇလူင် မႆႉၺွင်ႇထွတ်ႈ မႆႉၺွင်ႇမျၢတ်ႈၵေႃႈလႆႈ ၵူၼ်းၵိူတ်ႇပီငူးဢွၼ်ႇ ပီႈၼွင်ႉႁဝ်းၶႃႈ။ ပွၵ်ႈတေႃႇႁူးၶိူဝ်းတႆး ဢမ်ႇလႄႇၵၼ်ႁႂ်ႈမီးပွႆးမႃႇသႃႇပၢင်သွမ်ႉ ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူးၶိူဝ်းတႆး ငိူင်ႉဝႄႈၶႃႈ ပၢႆပေႃးမိူဝ်ႈၽုၵ်ႈၵဝ်ႈၵွင်ၼေႃႈ။ မၢင် ၵဵဝ်ႇလူၺ်ႈလွင်ႈဢမင်ႇၵလႃႇ မႃႇသႃႇပၢင်သွမ်ႉ လီႁဵတ်းလႃးလႃး တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်းပႃး ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸဵမ် လီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇတီႈၼႃႈႁိူၼ်း ၽီၵိၼ်ၽီပႃးထႅင်ႈ ပိူၼ်ႈလီႁဵတ်းၶႃႈ မႃႇသႃႇပၢင်သွမ်ႉ ၽင်ၽီၽဝ်ၽီၼေႃႈ။ သၢႆၶူၼ်ႁူဝ်ၵႅတ်ႇ ၶူၼ်ႁူဝ်ထႃ ၶူၼ်ႁူဝ်ၵွၵ်း ပဵၼ်ဢမ်ႇပဵၼ်ပုၼ်ႈၽွၼ်းလီ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ။ ပွၵ်ႈတေႃႇႁူး ဝၼ်းပုတ်ႉ တီႈ 7 လိူၼ် 6 မႂ်ႇ ၶိုၼ်ႈ 11 ၶမ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႈ လၢႆးၶႃႈ မိူင်းၵိုင်ၼႆႉၵေႃႈ ပုၵ်ႈၸေႃႇၵူႈၵၢႆႇ ၶွင်တႄႉတႄႉလႆႈ တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႈ ပုင်ႇပႃႇၶႅမ်ၵေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈဢေႃႈ တီႈသႅင်ႇၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်း ၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႆးဝၼ်းလိူၼ် 6 မူၼ်းမိူၼ်ၵၼ်ၶႃႈ ၼႂ်းလိူၼ်မႂ်ႇ ၵိုတ်းဝၼ်းလီဝၼ်းထုၼ်းၵေႃႈ ၵျႃႇသပတေး ဝၼ်းၽတ်း တီႈ 8 ဝၼ်းႁူဝ်ၶဝ်ႈ လဵင်ႉၸဝ်ႈတီႈၸဝ်ႈတၢင်း တေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ႇငိုၼ်း တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ ၵျႃႇသပတေး ဝၼ်းၽတ်း တီႈ 8 ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းလိူၼ် 6 မႂ်ႇၼႆႉၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ်ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ တိုင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းၺႃးသေလႄႈ တၢင်းၵျူဝ်းၸႃးၼၼ်ႉၵေႃႈ ႁႂ်ႈလႆႈၸဵဝ်းဢွင်ႇသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်ၵၢမ်ႇ ၸတႃႇဝႃႇသၼႃႇ တီႈၽတ်ႉထၼႃႇၵၼ် ၵူႈၸဝ်ႈၵူႈပႃး လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ လႆႈပဵၼ်ၶိင်းသထေးၼၢႆးသထေး ၽူဝ်မေးယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယႃႇၵဝ်ႇၸႂ်ၼၢင်းယွင်ႇ ယႃႇပွင်ႇၸႂ်